မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈ။ ဢဵၼ်ဢၢၼ်း ၼင်ႇႁိုဝ်လုၵ်ႈလၢၼ်တႆး တေႁူႉလိၵ်ႈလၢႆးၸဝ်ႈၵဝ်ႇ၊ ၼင်ႇႁိုဝ်တေလဵပ်ႈႁဵၼ်းၶိုတ်းတၼ်း တၢင်းႁူႉတၢင်းမေႃ ထိုင်လုမ်ႈၾႃႉၼႆသေ ႁူင်းႁဵၼ်းၸိူဝ်ႉၸၢတ်ႈတႆး လႅင်းသႂ်ႁိူင်း ပိုတ်ႇၽုၺ်ႇသွၼ်ပၼ် တီႈထုင်ႉပၢင်ႇလႅင်းသႂ် ၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်းၶႃႈဢေႃႈ။ ၶူးသွၼ်လူင် လုင်းၸၢႆးၾႃႉ ဢွၼ်ႁူဝ်ပိုတ်ႇၽုၺ်ႇ ႁူင်းႁဵၼ်းၸိူဝ်ႉၸၢတ်ႈတႆး လႅင်းသႂ်ႁိူင်း မိူဝ်ႈဝၼ်းလိူၼ်ႁူၵ်းမူၼ်း လိူၼ်မေႇ ဝၼ်းထီႉ 13 ၽွင်းပၢင်ပွႆး တၢင်ႇထီးၵွင်းမူးလူင် လႃႇၽႃႉသိၵ်ႉတီႇ လွႆမုင်ႈမိူင်း။ ၵူၺ်းၵႃႈ ၼႂ်းပီ 2014 ၼႆႉတႄႉ ပႆႇတႄႇပူင်သွၼ်ပၼ်။ ယိူင်းဢၢၼ်းလႆႈပိုတ်ႇႁူင်းႁဵၼ်းၸိူဝ်ႉၸၢတ်ႈတႄႉ တႃႇႁႂ်ႈလုၵ်ႈမႄႈတႆးၵူႈၵေႃႉ မေႃလိၵ်ႈလၢႆးတႆး ဢမ်ႇလိုမ်းၵႂၢမ်းတႆးလိၵ်ႈတႆး ႁႂ်ႈႁူႉႁၼ်ငဝ်းလၢႆးလုမ်ႈၾႃႉ ႁႂ်ႈလႆႈပဵၼ်မေႃႈၶဝ်ႈလူင်ဢၼ်ၼိုင်ႈ တႃႇပွၼ်ႈသွၼ်ပၼ်ပီႈၼွင်ႉတႆးၵူႈတီႈၵူႈလႅၼ် ႁႂ်ႈမီးပိုၼ်ႉႁူႉဝႃႈၼႆ။ ၶူးသွၼ်လူင် လုင်းၸၢႆးၾႃႉ လၢတ်ႈဝႃႈ ပဵၼ်တႃႇၽိူမ်ႉၸွႆႈပၼ်တၢင်းႁူႉလုၵ်ႈဢွၼ်ႇတႆးဝၼ်းမိူဝ်းၼႃႈ။ တၢင်းႁူႉဢၼ်တေပိုၼ်ၽႄႈပၼ်ၵေႃႈ တေဝႆႉလိၵ်ႈတႆးပဵၼ်ငဝ်ႈသေ ၸွႆႈထႅမ်ပၼ်။ ပေႃးႁူင်းႁဵၼ်းၼႆႉၶိုၼ်ႈသၢင်ႈမႃးထႅင်ႈ တေပဵၼ်မႃးမိူၼ်ၼင်ႇတႃသွင်လုၵ်ႈ၊ လုၵ်ႈၼိုင်ႈၼႆႉတူၺ်းထိုင်ၸိူဝ်ႉၶိူဝ်းတႆး၊ ထႅင်ႈလုၵ်ႈၼိုင်ႈသမ်ႉတူၺ်းထိုင်ၸၼ်ႉၵမ်ႇၽႃႇ။ ႁႂ်ႈႁူႉပႃးလိၵ်ႈဢင်းၵိတ်ႉသေ ႁႂ်ႈၵပ်းသိုပ်ႇတိတ်းတေႃႇ ပွင်ႇထိုင်လႆႈၵူႈမိူင်းမိူင်း။ ႁူင်းႁဵၼ်းၼႆႉ ၽႄဝႆႉသၢမ်ၸၼ်ႉထၢၼ်ႈ။ ထၢၼ်ႈၼိုင်ႈ လိၵ်ႈတႆး လိၵ်ႈဢင်းၵိတ်ႉ သွၼ်ပၼ်တႃႇလုၵ်ႈဢွၼ်ႇ ၸိူဝ်းယဝ်ႉၸၼ်ႉ 8 ၸၼ်ႉ 9 ႁူင်းႁဵၼ်းလူင်ပွင်ၸိုင်ႈသေ ဢမ်ႇၸၢင်ႈသိုပ်ႇႁဵၼ်းထႅင်ႈ ယွၼ်ႉပေႃႈမႄႈဢမ်ႇပွင်ပဵၼ်လႆႈ။ ဢဵတ်းဢၢၼ်းႁႂ်ႈၶဝ်လႆႈတိုဝ်ႉတၢင်း တႃႇသိုပ်ႇၵႂႃႇႁဵၼ်းတၢင်ႇမိူင်း။ ထၢၼ်ႈသွင် ဢဝ်လိၵ်ႈတႆးသေ သွၼ်ပၼ်ၵူၼ်းၼႂ်းပိုၼ်ႉတီႈ ၼႂ်းၼႃႈလိၼ်ထုင်ႉပၢင်ႇလႅင်းသႂ် ၸိူဝ်းဢမ်ႇမေႃလိၵ်ႈလၢႆးတႆး။ ထၢၼ်ႈသၢမ်သမ်ႉ ပဵၼ်ၸၼ်ႉငဝ်ႈ တႃႇလုၵ်ႈဢွၼ်ႇ 3 ၶူပ်ႇတေႃႇ 6 ၶူပ်ႇ။ ဢဵၼ်ဢၢၼ်းၶၢဝ်းယၢဝ်းတႄႉ ၼင်ႇႁိုဝ်တေၽဵင်ႇပဵင်းၵၼ်တင်းႁူင်းႁဵၼ်းလူင်ပွင်ၸိုင်ႈ။ ၸၼ်ႉငဝ်ႈၼႆႉ တေဢဝ်လိၵ်ႈတႆးပဵၼ်ပိူင်လူင်သေ တႄႇသွၼ်ပၼ်။ ၸၼ်ႉၵၢင်တင်းၸၼ်ႉသုင် တေဢဝ်လိၵ်ႈတၢင်ႇၸၢဝ်းၶိူဝ်းမႃးသွၼ်ပၼ်ပႃး မိူၼ်ၼင်ႇလိၵ်ႈလၢႆး ၽႃႇသႃႇမၢၼ်ႈ ထႆး ဢင်းၵိတ်ႉ ၸဵမ်ၸိူဝ်းၼႆႉ။ ၽႃႇသႃႇသမ်ႉပဵၼ် ၽႃႇသႃႇပၢႆးသၢႆႇ ပၢႆးပိုၼ်း လႄႈတင်းပၢႆးၼပ်ႉ ၸိူဝ်းၼႆႉၵေႃႈ တေဢဝ်သွၼ်ပၼ်ၵႂႃႇ ၸွတ်ႇၸွတ်ႇၸေးၸေး ဝႃႈၼႆ။ လုင်းၸၢႆးၾႃႉလၢတ်ႈဝႃႈ ႁူင်းႁဵၼ်းၼႆႉပဵၼ်ႁူင်းႁဵၼ်းပရႁိတ လုၵ်ႈႁဵၼ်းၶဝ်တေလႆႈယူႇၵိၼ်တီႈႁူင်းႁဵၼ်းသေ ႁဵၼ်းဢဝ်ပိင်ႇၺႃႇ။ မွၵ်ႈလိူၼ်ဢေႃးၵၢတ်ႉ တေတႄႇပၢင်ၽိုၵ်းၽွၼ်ႉမေႃသွၼ် တေႁပ်ႉမေႃသွၼ်မွၵ်ႈ 200 တေၽိုၵ်းပၼ်ႁႂ်ႈမီးပၵ်းပိူင်လဵဝ်။ တွၼ်ႈတႃႇလုၵ်ႈဢွၼ်ႇတႄႉ တေၽိုၵ်းပၼ်ႁႂ်ႈမေႃၵႂၢမ်းတႆး ဝၢႆးၼၼ်ႉ ၸင်ႇႁႂ်ႈလဵပ်ႈႁဵၼ်းႁူႉပွင်ႇလႆႈလိၵ်ႈလၢႆး။ ႁႂ်ႈလုၵ်ႈႁဵၼ်းၵူႈၵေႃႉ မီးၾိင်ႈယၢမ်ႈတိုဝ်းၵမ်လီ၊ ႁႂ်ႈမေႃႁွမ်မိုဝ်းသၢၼ်မိုဝ်းၵၼ်သေႁဵတ်းၵၢၼ်၊ ႁႂ်ႈပဵၼ်လုၵ်ႈႁဵၼ်းယူႇလီၶႅင်ႁႅင်း၊ ႁႂ်ႈပဵၼ်ၵူၼ်းမိူင်းလီ၊ ႁႂ်ႈမေႃႁူႉပုၼ်ႈၽွၼ်းလႄႈႁၢပ်ႇပုၼ်ႈၽွၼ်း၊ ႁႂ်ႈမေႃႁႃလွၵ်းလၢႆးသေ ဢဝ်ၶိုၼ်းသုၼ်ႇလႆႈသုၼ်ႇပဵၼ်။ ယွၼ်ႉၼၼ်လႄႈ တီႈႁူင်းႁဵၼ်းၼႆႉ လႆႈပူင်သွၼ်ပၼ်ပႃး လွၵ်းပိူင်မိူင်းႁူမ်ႈတုမ် ၾႅတ်ႇတရႄႇ မၢႆမီႈ လႄႈတင်းသုၼ်ႇလႆႈသုၼ်ႇပဵၼ် ၸဵမ်ၸိူဝ်းၼႆႉ ဝႃႈၼႆ။ ထုင်ႉပၢင်ႇလႅင်းသႂ်ၼႆႉ ပဵၼ်ၼႃႈလိၼ်ပိုၼ်ႉတီႈ သိုၵ်းၵူၼ်းမိူင်း ပျီႇတူႉၸိတ်ႉ မၢၵ်ႇၵႅင်းၵုမ်းၵမ် ဢၼ်ၸဝ်ႈသိုၵ်းလူင်လႅင်းသႂ်ဢွၼ်ႁူဝ်ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။